ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ ဢမ်ႇလႆႈႁၼ်ၵၼ်လၢႆဝၼ်းယဝ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ မိူဝ်ႈၼႆႉၵေႃႈ မႃးႁဵတ်းပၼ်ဝီႇတီႇဢူဝ်ႇ ပီႈၼွင်ႉၶဝ်ၶႃႈၼေႃႈ ႁႂ်ႈပေႃးလႆႈႁူႉၵၼ်ၶႃႈၼႃႈ။ ဢၼ်ၼႆႉပဵၼ်ပမ်ႉၼမ်ႉၶႃႈ ပီႈၼွင်ႉၶႃႈၼႃႈ၊ ပမ်ႉၼမ်ႉၶွင်လူတ်ႉဝီႇၵူဝ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ ဢၼ်ပဵၼ်ဢၼ်ၵဝ်ႇၶႃႈၼႃႈ၊ ယဝ်ႉၵေႃႈ ၶႃႈမႃးလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ။ မၼ်း ၸဝ်ႈၶွင်မၼ်းမွၵ်ႇဝႃႈ ဢၼ်ၼႆႉမၼ်းႁူဝ်ႈတိုၵ်းၶဝ်ဢႃႈၼႃႈ ပီႈၼွင်ႉၶႃႈၼႃႈ။ ၼမ်ႉမၼ်းႁၢႆၵႂႃႇလႂ်ၵေႃႈ ဢမ်ႇႁူႉၶႃႈၼႃႈ။ ယဝ်ႉၵေႃႈ ယူႇယူႇၵေႃႈ ၼမ်ႉမၼ်းႁၢႆလႆႈတိူမ်းတိုၵ်းတိုၵ်းၼႆၶႃႈဝႃႈၼႃႈ။ ၽိူဝ်ႇမႃးၸႅတ်ႈတူၺ်း လႆႈႁူႉဝႃႈ ပမ်ႉၼမ်ႉမၼ်းၵွႆၶႃႈၼႃႈ ပီႈၼွင်ႉၶႃႈၼႃႈ။ ပမ်ႉၼမ်ႉမၼ်းၼႆႉ မၼ်းယူႇတၢင်းၼႃႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ မၼ်းယူႇတၢင်းၼႃႈၼႆၶႃႈၼႃႈ။ ဢၼ်ၼႆႉပဵၼ်တီႈသႂ်ႇၽတ်ႉလူမ်းမၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေပၼ်ႇၼႆၶႃႈၼႃႈ။ ဢဝ်မၼ်းပၼ်ႇ ပေႃးဝႃႈၼႆၸိုင် တေပဵၼ်ပမ်ႉၼမ်ႉၵွၼ်ႇၶႃႈၼေႃႈ။ တၢင်းၼႂ်းမၼ်းတေမီး မႂ်ၽတ်ႉၼမ်ႉၶႃႈၼႆႉၶႃႈ။ ဢေႃႈ မိူၼ်ၼႆၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉပဵၼ်ပမ်ႉၼမ်ႉဝီႇၵူဝ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ သင်ဝႃႈလူတ်ႉၽႂ် မိူၼ်ၸိူင်ႉဝႃႈ ၼမ်ႉမၼ်းႁၢႆၵႂႃႇ ဢၼ်ၼၼ်ႉၵေႃႈ ပဵၼ်တီႈၼိုင်ႈၶႃႈၼႃႈ တီႈတီႈႁဝ်းတေလႆႈၶျႅၵ်ႉတူၺ်းၶႃႈၼႃႈ ဝႃႈ မၼ်းဢွၵ်ႇၵႃႈၼႆႈ မၼ်းပဵၼ်လႆႈၵႃႈၼႆႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼၼ်ႉၵေႃႈ ၼမ်ႉမၼ်းႁၢႆသေ ၽိူဝ်ႇမႃးၶျႅၵ်ႉတူၺ်း လႆႈႁူႉဝႃႈ မၼ်းဢွၵ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၵႃႈၼႆႈၵေႃႈ ဢွၵ်ႇၶႃႈၼႃႈ။ မၼ်းတေဢွၵ်ႇလႆႈၵႃႈၼႆႈ ၼိုင်ႈတီႈၶႃႈၼႃႈ။ မၼ်းတေဢွၵ်ႇၶႃႈ။ ယဝ်ႉၵေႃႈ ၵႆႈ ၸွမ်းၶၢင်ႈၼႆႉ မၼ်းဢွၵ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ လွင်ႈႁၼ်ၶႃႈၼႃႈ ၼႆႉၶႃႈ။ မၼ်းပဵၼ်မီးႁၢင်ႈ မၼ်းတေႁၼ်ႁွႆးၼမ်ႉယႃႇမေႃႈၼမ်ဝႆႉၶႃႈၼႃႈ ပဵၼ်သီၶွင်ႇဝႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ မိူၼ်ၼႆၶႃႈ ပီႈၼွင်ႉၶႃႈၼႃႈ။ သင်ဝႃႈလူတ်ႉပီႈၼွင်ႉၶဝ် ၼမ်ႉၵႆႈႁၢႆ ယဝ်ႉၵေႃႈ ဢမ်ႇႁူႉဝႃႈမၼ်းႁၢႆၵႂႃႇလႂ် မၼ်းၸိုမ်းၸိုမ်းဢွၵ်ႇၸိူင်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ မၼ်းတေလႆႈၶျႅၵ်ႉတူၺ်းၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ ပိူၼ်ႈဢမ်ႇမႄးလႆႈၶႃႈၼႃႈ ပီႈၼွင်ႉၶႃႈ။ ပေႃးပိၼ်ႇၵေႃႈ တေလႆႈပိၼ်ႇတင်းၵွၼ်ႈႁႂ်ႈၼႆၶႃႈၼႃႈ တင်းမူတ်းႁႂ်ႈၼႆၶႃႈၼႃႈ။ ဢေႃႈ တေပေႃးပိၼ်ႇၵေႃႈ တေလႆႈပိၼ်ႇတင်းၵွၼ်ႈႁႂ်ႈၼႆ တင်းမူတ်းႁႂ်ႈၼႆၶႃႈၼႃႈ။ ပေႃးဝႃႈ မႃးယၢမ်ႈၺႃးၶႃႈၼႃႈ ပီႈၼွင်ႉၶႃႈၼႃႈ။ ၼမ်ႉမၼ်း တေလႆႈဝႃႈႁိုဝ် ၵေးၶႂၢမ်းႁွၼ်ႉမၼ်းၶိုၼ်ႈတိုၵ်းၶႃႈၼႃႈ။ ၵေးၶႂၢမ်းႁွၼ်ႉၶိုၼ်ႈတိုၵ်းၵေႃႈ ႁႃပိၼ်ႇသဝိတ်ႉသဝၢတ်ႈဢီႈသင်ၵေႃႈ ဢမ်ႇႁၢႆၶႃႈၼႃႈ။ ၽိူဝ်ႇဢဝ်မႃးယႃႉပမ်ႉၼမ်ႉတူၺ်းၼႆၵေႃႈ လႆႈႁူႉဝႃႈ ဢၢႆႈဝႂ်ၸိူင်ႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႂ်းဝႂ်ၵၼ်ၼႆႉ မၼ်းဢမ်ႇမီးၶႃႈၼႃႈ၊ မၼ်းႁၢႆၵႂႃႇမူတ်းၶႃႈၼေႃႈ။ ပဵၼ်လူတ်ႉပဵၼ် 10 10 ပီ 20 ပီ ၶဝ်ပိူၼ်ႈယၢမ်ႈပဵၼ်ၶႃႈၼေႃႈ။ ၽိူဝ်ႇမႃးတူၺ်းၼႆႉ ဢၢႆႈၶၢၼ်ႈမၼ်းၵိၼ်ဢွၵ်ႇၶႃႈၼႃႈ၊ ၶၢၼ်ႈမၼ်းၵိၼ်ႁႂ်ႈၵေႃႈ ဝႂ်ဢၼ်ၼၼ်ႉမၼ်းမီးၶႃႈၼေႃႈ။ ပေႃးဝႂ်ဢၼ်ၼၼ်ႉမၼ်းမီး ပေႃးဝႃႈၼႆၸိုင် မၼ်းၵေႃႈဢမ်ႇႁဵတ်းႁႂ်ႈမၼ်းပၼ်ႇႁႂ်ႈၼမ်ႉႁဝ်းပၼ်ႇၵႂႃႇလႆႈၶႃႈၼႄႈ၊ မၼ်းၵေႃႈႁဵတ်းႁႂ်ႈၶႂၢမ်းႁွၼ်ႉမၼ်းၶိုၼ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼၼ်ႉၵေႃႈမႃးၽၢၵ်ႇပၼ်ပီႈၼွင်ႉၶႃႈၼႃႈ။ သင်ဝႃႈလူတ်ႉၽႂ်ၼမ်ႉပီႈၼွင်ႉၶဝ်ႁၢႆ ယဝ်ႉၵေႃႈၶႂၢမ်းႁွၼ်ႉမၼ်းၶိုၼ်ႈ ယဝ်ႉၵေႃႈပိၼ်ႇတင်းမူတ်းယဝ်ႉ မၼ်းတေဢမ်ႇပႆႇႁၢႆ ပေႃးဝႃႈၼႆၸိုင် ဢၼ်ၼၼ်ႉၵေႃႈပဵၼ်တူဝ်ၼိုင်ႈၶႃႈၼႃႈ ပီႈၼွင်ႉၶႃႈ။ တီႈလႆႈလႆႈမႃးၶျႅၵ်ႉၵၼ်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈ ဢၼ်ၼၼ်ႉၵေႃႈ မႃးၽၢၵ်ႇပၼ်ပီႈၼွင်ႉၶဝ် ႁဝ်းပေႃးပဵၼ်တၢင်းႁူႉတၢင်းႁၼ်တႃႇပီႈၼွင်ႉၶဝ်ၵႂႃႇၼႆၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။